မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 11 6 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း တႃႇလၢႆႁူဝ်သေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ပလိၵ်ႈမၢၼ်ႈၵေႃႉၼိုင်ႈ လၢၼ်ႇၵွင်ႈယိုဝ်းၶႃႈတူဝ်တၢႆၶိုၼ်း ဝႃႈၸိူင်ႉၼင်ႇၼႆ။ ပလိၵ်ႈမၢၼ်ႈၵေႃႉၼိုင်ႈ တီႈႁူင်းပလိၵ်ႈၵႆႉထူဝ်ႇ မိူင်းမွၼ်း လၢၼ်ႇၵွင်ႈယိုဝ်းၶႃႈတူဝ်တၢႆၵႂႃႇ တီႈႁွင်ႈယူႇသဝ်းမၼ်းၸၢႆး ၼႂ်းဝၼ်းထီႉ 8 6 လိူၼ် ပီ 2025 ဝႃႈၼႆ။ ဝၼ်းၼၼ်ႉ ယၢမ်းၵၢင်ၼႂ် ၽွင်းမၼ်းၸၢႆး မီးယူႇတီႈႁွင်ႈထႅဝ်ၵေႃႉလဵဝ် ၼႂ်းဝၢင်းလုမ်းပလိၵ်ႈၼၼ်ႉသေ ၶႃႈတူဝ်တၢႆၵႂႃႇ။ ပူၼ်ႉမႃးပႆႇပေႃးႁိုင်ၼၼ်ႉ မၼ်းၸၢႆးတီႉၺွပ်းၵူၼ်းႁိူၼ်း ဢၼ်ၸမ်ၸႂ်ၵၼ်တင်းတပ်ႉသိုၵ်းသေ ယွၼ်းငိုၼ်း 400 သႅၼ်။ ဝၢႆးၼၼ်ႉ ၽၢႆႇတပ်ႉသိုၵ်း မိပ်ႇငႅၼ်းမၼ်းၸၢႆးလႄႈ ထိုင်တီႈၶႃႈတူဝ်တၢႆၵႂႃႇ။ ၵူၼ်းၸမ်ၸႂ်တင်းႁူင်းပလိၵ်ႈ တွပ်ႇဝႆႉတီႈသိုဝ်ႇၶၢဝ်ႇၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေ ၽၢႆႇပလိၵ်ႈသိုၵ်းမၢၼ်ႈတႄႉ ဢွၵ်ႇၶၢဝ်ႇဝႆႉဝႃႈ ၽွင်းၵူတ်ႇထတ်းလူတ်ႉၵႃး ဢမ်ႇမီးဝႂ်လႅၼ်ႇသႅၼ်ႇ တီႈတၢင်းၶဝ်ႈဝဵင်းၵႆႉထူဝ်ႇၼၼ်ႉ ၺႃးသိုၵ်း PDF ၶဝ်ယိုဝ်းတၢႆ ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းတဢၢင်း တီႉၺွပ်းၵူၼ်းႁဵတ်းၵၢၼ်ၸႃးၽႅၼ်ႉ သူင်ႇပၼ်ၶိုၼ်းမိူင်းၶႄႇ ဝႃႈၼႆ။ မိူဝ်ႈဝၼ်းထီႉ 10 6 လိူၼ် ပီ 2025 ၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း တီႉၺွပ်းဢဝ်ၵူၼ်းႁဵတ်းၵၢၼ်ၸႃးၽႅၼ်ႉ ယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၼႂ်းၸႄႈဝဵင်းၼမ်ႉၶမ်း ၼမ်ႉတူႈ လႄႈ ၵူတ်ႉၶၢႆ ၸိူဝ်းၼႆႉ သူင်ႇမွပ်ႈပၼ်ၶိုၼ်း ၼႂ်းမိုဝ်းပလိၵ်ႈမိူင်းၶႄႇ တႃႇ 12 ၵေႃႉ။ ၽၢႆႇႁွင်ႈၵၢၼ်ပိုၼ်ၽၢဝ်ႇ သိုၵ်းတဢၢင်းၶဝ် ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ၵူၼ်းၸိူဝ်းၺႃးသိုၵ်းတဢၢင်းတီႉၺွပ်းၼႆႉ ပဵၼ်ၵူၼ်းၸၢႆးတင်းသဵင်ႈ ယူႇၼႂ်းၸႄႈဝဵင်းၼမ်ႉၶမ်း သီႇၵေႃႉ၊ ၸႄႈဝဵင်းၵူတ်ႉၶၢႆ ႁႃႈၵေႃႉ လႄႈ ၸႄႈဝဵင်းၼမ်ႉတူႈ သၢမ်ၵေႃႉ။ ၽၢႆႇသိုၵ်းတဢၢင်းၶဝ် လႆႈၶၢဝ်ႇဝႃႈ ၵူၼ်းၸိူဝ်းၼႆႉ မီးၽႅၼ်ၵၢၼ် တေယွၵ်ႇလႅၼ်ဢဝ်ငိုၼ်း ၼိူဝ်ဢွၼ်ႊလၢႆႊၼႆလႄႈ ၸင်ႇၵူတ်ႇထတ်းတီႉၺွပ်းဢဝ်ၵႂႃႇ ဝႃႈၼႆ။ ၼႂ်းၵူၼ်းၸိူဝ်းၺႃးတီႉၺွပ်း 12 ၵေႃႉၼၼ်ႉ တႃႇၵေႃႉၼိုင်ႈ မီးႁွႆးမၢတ်ႇၸဵပ်းဝႆႉ တီႈတိၼ်မၼ်းၸၢႆးသေ လႆႈယူတ်းယႃတူဝ်ဝႆႉလႄႈ ၽၢႆႇၸုမ်းပလိၵ်ႈမိူင်းၶႄႇၶဝ် လႆႈဢဝ်လူတ်ႉၸွႆႈထႅမ်ၵူၼ်းပဵၼ်သေ မႃးႁပ်ႉဢဝ်ၵႂႃႇမိူင်းၶႄႇၶိုၼ်း။ ၵူၼ်းမိူင်းၵေႃႉယူႇသဝ်းတီႈဝဵင်းၼမ်ႉၶမ်း ၵေႃႉၼိုင်ႈ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ယၢမ်းလဵဝ် ၵူၼ်းၸိူဝ်းႁဵတ်းၵၢၼ်ၸႃးၽႅၼ်ႉၸိူဝ်းၼႆႉ ဢမ်ႇႁၢႆမူတ်းသဵင်ႈလူး။ ၸွမ်းၼႂ်းဝဵင်းမူႇၸေႊ ၼမ်ႉၶမ်း ၼႂ်းၼႃႈတီႈသိုၵ်းၸၢဝ်းၶိူဝ်းၵုမ်းၵမ်ၼၼ်ႉ မီးယူႇၵူႈတီႈလႄႈ မိူၼ်ပၢင်တေႃႇလွင်းၸိူဝ်းၼႆႉၵေႃႈ ၶဝ်ႈပႃးၼႂ်းၵၢၼ်ၸႃးၽႅၼ်ႉယူႇလူး။ ၶဝ်ယင်းပိုတ်ႇပဵၼ်တၢင်းၵၢၼ်ၵွၼ်ႇ။ ဢၼ်မႃးႁဵတ်းၵၢၼ်ၸႃးၽႅၼ်ႉၸိူဝ်းၼႆႉ ၵမ်ႈၼမ်ပဵၼ်ၶႄႇလၢႆလၢႆ။ သိုၵ်းတဢၢင်းလႄႈ သိုၵ်းၵူဝ်းၵၢင်ႉၼႆႉ ပဵၼ်လုၵ်ႈၸုမ်းၼႂ်းၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းၼၼ်ႉသေ ဢဝ်ၶေႃႈဢၢင်ႈဝႃႈ တေၽဵဝ်ႈမူၺ်ႉပႅတ်ႈ ၵၢၼ်ယွၵ်ႇလႅၼ်ငိုၼ်း ၸွမ်းသၢပ်ႇလႅၼ်လိၼ်မိူင်းတႆးမိူင်းၶႄႇသေ ၸတ်းၽႅၼ်ယၼ်ႇသိုၵ်း 1027 ၼႂ်းမိူင်းတႆးပွတ်းႁွင်ႇမႃးသေတႃႉ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉၼႆႉ ယင်းပႆႇမူၺ်ႉသဵင်ႈ ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းမၢၼ်ႈတင်းသိုၵ်းပျီႇတူႉၸိတ်ႉပဢူဝ်း ပူၼ်ႉပႅၼ်သုၼ်ႇလႆႈၵူၼ်းၼႂ်းမိူင်းတႆးပွတ်းၸၢၼ်း။ မိူဝ်ႈၼႆႉ ဝၼ်းထီႉ 11 6 လိူၼ် ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်းပၢႆ ၸုမ်းၵူၼ်းၼုမ်ႇၽၢႆၶုၼ် ပိုၼ်ၽၢဝ်ႇဢွၵ်ႇဝႃႈ လွင်ႈသိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း ႁေႃႈလိုပ်ႈၵူၼ်းဝၢၼ်ႈ ထုင်ႉၼွင်ထဝ် 6000 ၵေႃႉ ၼႂ်းၸႄႈဝဵင်းသီႇသႅင်ႇၼႆႉ ပဵၼ်ၵၢၼ်လူလၢႆၵူၼ်းမိူင်းလႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ပဵၼ်ပိူင်ၽၢင်ႁၢင်ႈ ၵေႃႇၵၢၼ်ႁၢႆႉ ဝႃႈၼႆ။ ၼႂ်းထုင်ႉၼွင်ထဝ်ၼႆႉ မီးဝၢၼ်ႈတႆးလႄႈ ဝၢၼ်ႈၸၢဝ်းပဢူဝ်း ယူႇသဝ်းဝႆႉသေ ပဵၼ်ၶၢဝ်းၽုၵ်ႇသွမ်ႈလႄႈ ၵူၼ်းမိူင်းႁူပ်ႉတၢင်းယၢပ်ႇၽိုတ်ႇ ၵၢၼ်ႁႃၵိၼ်လဵင်ႉတွင်ႉ ယွၼ်ႉၺႃးတဵၵ်းၶၢႆႉဝၢၼ်ႈလႄႈ ၵူၼ်းမိူင်းတုၵ်ႉၸႂ် ပဵၼ်ၼမ်ႉႁူၼမ်ႉတႃၵၼ်ယူႇၼႆ ၸုမ်းၵူၼ်းၼုမ်ႇၽၢႆၶုၼ် လၢတ်ႈၼႄတီႈၽူႈသိုဝ်ႇၶၢဝ်ႇ ၸိူင်ႉၼင်ႇၼႆ။ မိူဝ်ႈလဵဝ် သဵင်ၵွင်ႈပႆႇတႅၵ်ႇသေတႃႉ ၽၢႆႇၸုမ်းသိုၵ်းလုၵ်ႉၽိုၼ်ႉၶဝ် ထူဝ်းသိုၵ်းၶဝ်ႈမႃးလႄႈ ၽၢႆႇသိုၵ်းမၢၼ်ႈတင်းသိုၵ်းပျီႇတူႉၸိတ်ႉပဢူဝ်းၵေႃႈ တဵၵ်းတဵင်ၵူၼ်းမိူင်း ဢဝ်ၵူၼ်းမိူင်းပဵၼ်ႁူဝ်ႉတမ်ႇတိူင်းသိုၵ်းဝႆႉ ၵူၼ်းမိူင်းၵိၼ်းၶၼ်ၸႂ်တႄႉၶႃႈ။ မိူဝ်ႈလဵဝ် တင်းသွင်ၽၢႆႇ ၶဵင်ႇၶႅင်ၵၼ်ဝႆႉယူႇ။ တူၺ်းငဝ်းလၢႆးမၼ်းတႄႉ ဢမ်ႇႁိုင်သင်ၼႆႉၵူၺ်း သဵင်ၵွင်ႈတေၸၢင်ႈတႅၵ်ႇထႅင်ႈ။ လႆႈႁူႉဝႃႈ တႄႇပီ 2022 လိူၼ်ၸုၼ်ႇမႃး ၽၢႆႇသိုၵ်းယၢင်းလႅင် လၢမ်းၶဝ်ႈထိုင်ၼႂ်းမိူင်းတႆးပွတ်းၸၢၼ်းသေ ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉပဢူဝ်း ႁၢၼ်ႉတေႃႇထိုင်ယၢမ်းလဵဝ် ၵူၼ်းမိူင်းၼႂ်းၸႄႈဝဵင်းၽၢႆၶုၼ် ပၢင်လွင်း သီႇသႅင်ႇ ယွင်ႇႁူၺ်ႇ ၸိူဝ်းၼႆႉ တိုၵ်ႉလႆႈၶၢမ်ႇတၢမ်ႇၽေးပၢင်တိုၵ်းသေ မၢင်ၸိူဝ်းလႆႈပၢႆႈဢွၵ်ႇဝၢၼ်ႈ ၸဵမ်ၸိူဝ်းၼႆႉ တႄႇဢဝ်ဝၼ်းထီႉ 2 တေႃႇထိုင်ဝၼ်းထီႉ 30 5 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း ၸႂ်ႉတိုဝ်းမၢၵ်ႇလူင်သေ ပွႆႇသႂ်ႇၸွမ်းၼႂ်းဝၢၼ်ႈၵူၼ်းမိူင်း ဢဝ်ၾႆးၽဝ်ႁိူၼ်းၵူၼ်းမိူင်း ၼႂ်းၸႄႈဝဵင်းပၢင်လွင်း ၸႄႈဝဵင်းယွင်ႇႁူၺ်ႇ လူႉၵွႆၵႂႃႇတႃႇ 31 လင်။ လိူဝ်ၼၼ်ႉ သိုၵ်းမၢၼ်ႈပွႆႇမၢၵ်ႇလူင်သႂ်ႇ ဝတ်ႉၵျွင်းလိၼ်ပူၵ်ႇတႅၵ်ႇ ဢိူင်ႇလိၼ်လမ်ၸၢၼ်း လူႉၵွႆၵႂႃႇလင်ၼိုင်ႈ။ မိူၼ်ၼင်ႇႁိူၼ်းၵူၼ်းဝၢၼ်ႈၵူၼ်းမိူင်း တၢင်းဝၢၼ်ႈသွင်ပွင်း ၸႄႈဝဵင်းမိူင်းပၢႆးၼၼ်ႉၵေႃႈ ၺႃးသိုၵ်းမၢၼ်ႈဢဝ်ၾႆးၽဝ်ၵႂႃႇ ဢမ်ႇယွမ်းႁူၵ်းလင်ၼႆ ၸုမ်းၵူၼ်းၼုမ်ႇၽၢႆၶုၼ်ၶဝ် ၵဵပ်းသဵၼ်ႈမၢႆသေ ႁၢႆးငၢၼ်းဝႆႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈ။ ငိုၼ်းပီႈၼွင်ႉၸွႆႈထႅမ်လူႇမႃးၼၼ်ႉ လႆႈမိူဝ်းဢၢပ်ႈပၼ်ၼႂ်းမိုဝ်းၼၢင်းသႅပ်ႉယဝ်ႉဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 8 6 လိူၼ် ပီ 2025 ၼၼ်ႉ ႁဝ်းၶႃႈလႆႈတၢင်ႇၶၢဝ်ႇယွၼ်းတၢင်းၸွႆႈထႅမ်ပၼ် ၵႃႈယူတ်းယႃတူဝ်ၼၢင်းသႅပ်ႉ ဢႃႇယု 36 ပီ ယူႇဝၢၼ်ႈလွႆဢၢႆႇ ဝဵင်းမိူင်းၼၢႆး မိူင်းတႆးပွတ်းၸၢၼ်းၼၼ်ႉသေ ထိုင်မႃးမိူဝ်ႈၼႆႉ ဝၼ်းထီႉ 11 6 လိူၼ် ပီ 2025 ၸဝ်ႈၶူးၼလိင်ႇတႃႉ မိူင်းၼၢႆး လႆႈဢဝ်ငိုၼ်းပီႈၼွင်ႉတီႈၸမ်တီႈၵႆ ၸွႆႈထႅမ်လူႇမႃး ၵႃႈယူတ်းယႃတူဝ် တၢင်းပဵၼ်ၶႆမၼ်းႁူမ်ႇတပ်း တွၼ်ႈတႃႇၼၢင်းသႅပ်ႉၼၼ်ႉ လႆႈမိူဝ်းဢၢပ်ႈယိုၼ်ႈပၼ်ၼႂ်းမိုဝ်းၼၢင်းသႅပ်ႉယဝ်ႉလီငၢမ်း။ ပုၼ်ႈတႃႇတေၵႂႃႇယူတ်းယႃတူဝ်ၼၢင်းသႅပ်ႉၵေႃႈ လႆႈယွၼ်းတၢင်းၸွႆႈၵႃးပရႁိတ သူၺ်ႇပေႃး ဝဵင်းမိူင်းၼၢႆး ၸွမ်းသူင်ႇပၼ် တီႈႁူင်းယႃလွႆလႅမ် မိူဝ်ႈၼႆႉၵမ်းလဵဝ်။ လႆႈႁူႉဝႃႈ ႁူဝ်ၸႂ်ၼၢင်းသႅပ်ႉတဵၼ်ႈႁႅင်း ၵိၼ်သင်ၵေႃႈဢမ်ႇလႆႈ။ ယၢမ်းလဵဝ်လႆႈယူတ်းယႃတူဝ် တီႈဝဵင်းလွႆလႅမ်ဝႆႉယူႇ။ မေႃယႃၶဝ်ၵေႃႈ တိုၵ်ႉၸႅတ်ႈထတ်းပၼ် ၵူႈလွင်ႈၵူႈမဵဝ်းဝႃႈၼႆ။ ၸဝ်ႈၶူးၼလိင်ႇတႃႉ ၽူႈဢၼ်ႁပ်ႉငိုၼ်းတၢင်းၸွႆႈထႅမ်ပၼ်ၼၢင်းသႅပ်ႉၼၼ်ႉ လၢတ်ႈဝႃႈ ငိုၼ်းပီႈၼွင်ႉၸွႆႈထႅမ်လူႇမႃး တႃႇၵႃႈယူတ်းၵႃႈယႃတူဝ်ၼၢင်းသႅပ်ႉ တႄႇဝၼ်းထီႉ 8 6 လိူၼ် ပီ 2025 တေႃႇထိုင်ဝၼ်းထီႉ 11 6 လိူၼ် ပီ 2025 လႆႈႁပ်ႉယူႇ 3,541,000 ပျႃး။ ယိၼ်းၸူမ်းထိုင်ၵူႈၸဝ်ႈၵူႈၵေႃႉ ႁႂ်ႈယူႇလီၵိၼ်ဝၢၼ်ၵၼ်သေၵမ်း ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။